မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၸဝ်ႈၸၢင်းလႄႈတင်းၸဝ်ႈသၢင်ႇထတ်းၺႃး ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼႆႁေၵေႃႈ ၺႃးဢဝ်ထၢၵ်ႈလူင်းၵျွင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ဝၼ်း 11 မူင်းၼၼ်ႉ ၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၵူတ်ႇထတ်းတီႈဝတ်ႉၵျွင်းတီႈၼိုင်ႈ ၼႂ်းပိုၼ်ႉတီႈ ဢိူင်ႇထႃႈသႄႉ ၸႄႈဝဵင်းၶျုမ်းၽွၼ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းဝႃႈ မီးသင်ၶၸဝ်ႈတီႈၼႂ်းဝတ်ႉၵျွင်းဢၼ်ၼႆႉ မီးလွင်ႈႁဵတ်းတၢင်းသၢင်ႈ ၵဵဝ်ႇၶွင်ႈတင်းယႃႈမဝ်းၵမ်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းၽၢႆႇဢွၼ်ႇ သင်ၶၸဝ်ႈၼႆႉ မွၵ်ႈ 10 ပႃးၶႃႈ။ ၽိူဝ်ႇဝႃႈၵူတ်ႇထတ်းယဝ်ႉၼႆၸိုင် ႁူပ်ႉထူပ်းႁၼ်သၢမ်ပႃး ဢၼ်ၵဵဝ်ႇၶွင်ႈတင်းယႃႈမဝ်းၵမ်ဢေႃႈ။ ၵေႃႈတေပဵၼ် မုၼ်ၸၢင်း ဢႃႇယု 50 ပီၸဝ်ႈၼိုင်ႈလႄႈ မုၼ်ၸၢင်း ဢႃႇယု 30 ပီၸဝ်ႈၼိုင်ႈ ဢိၵ်ႇထႅင်ႈ ၸဝ်ႈသၢင်ႇ ဢႃႇယု 19 ပီၼႆဢေႃႈ။ ဝၢႆးလင်သေၵူတ်ႇထတ်းထူပ်းႁၼ် ၵဵဝ်ႇၶွင်ႈယႃႈမဝ်းၵမ်ၸိူင်ႉၼင်ႇၼႆယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်သၢမ်ၸဝ်ႈၼႆႉ ၵႂႃႇၸူးၸဝ်ႈၵွၼ်းဝတ်ႉႁေၵေႃႈ ဢဝ်ထၢၵ်ႈလူင်းၵျွင်းၵႂႃႇ။ သိုပ်ႇၼၼ်ႉၵေႃႈ ပိူၼ်ႈတေဢဝ်တူဝ်ၶဝ်ၸဝ်ႈၼႆႉ သူင်ႇၵႂႃႇတီႈႁူင်းတိုတ်းယႃႈ ပိူဝ်ႈတႃႇၶပ်းၶိုင်တိုတ်းယႃႈၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆဢေႃႈ။ ၵဵဝ်ႇၵပ်းပႃးလွင်ႈၶၢဝ်ႇငၢဝ်းဢၼ်ၼႆႉသေၼေႃႈ ဢၼ်ၶႂ်ႈယွၼ်းပွင်ႇလႅင်းလၢတ်ႈၼႄထိုင်ပၼ်ပီႈၼွင်ႉၶဝ်တႄႉၵေႃႈၼႆၶႃႈ မိူဝ်ႈလဵဝ်ၼႆႉ ၸွမ်းၼင်ႇတီႈႁဝ်းၶႃႈ တေၵႆႉၵႆႉႁၼ်ၼႂ်းၶၢဝ်ႇၶႃႈၼေႃႈ တၢင်းၾၢႆႇၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ ပိူၼ်ႈၶဵင်ႈၶႅင်ႁႂ်ႈလႆႈၵူတ်ႇထတ်း ယႃႈမဝ်းၵမ်လၢႆတီႈလၢႆတွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ တေၾၢင်ႉႁၼ်လႆႈမႅၼ်ႈၶႃႈၼေႃႈ ဝႃႈတေပဵၼ်ၸွမ်းဝတ်ႉၸွမ်းၵျွင်း ၸွမ်းဝၢၼ်ႈ မၢင်တီႈမၢင်တွၼ်ႈလႄႈ ၸိူင်ႉၼႆၼႆႉ ပိူၼ်ႈတေမီးလွင်ႈၵူတ်ႇထတ်းၽၢႆႇဢွၼ်ႇ ႁဵတ်းၸိူင်ႉၼႆၼႃႇ။ ပေႃးႁူပ်ႉထူပ်းႁၼ်ဝႃႈ ပဵၼ်သီၵမ်ႇၼႆၵေႃႈ မၢႆထိုင်ဝႃႈ ၵဵဝ်ႇၶွင်ႈတင်းယႃႈမဝ်းၵမ်ၼႆႁေၵေႃႈ ၸၢင်ႈၺႃးဢဝ်တၢင်းၽိတ်းၵႂႃႇလႆႈ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉၼႆ။ ပေႃးဝႃႈႁဝ်းၶႃႈမႃးသွၼ်ႇတူၺ်းၶႃႈၼေႃႈ ပေႃးဝႃႈပဵၼ်မုၼ်ၸဝ်ႈမုၼ်ၸၢင်း ဢၼ်ပဵၼ်ၵူၼ်းယၢၼ်မိူင်း ဝႃႈၼႆ ၶၢဝ်ႇငၢဝ်းၼႆႉ မၼ်းတေပဵၼ်တၢၼ်ႇႁိုဝ်ၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းၾၢင်ႉဝႃႈ လႆႈလီႁဵတ်းလႆႈၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၽေးၼမ်ႉလူင် ၵူၼ်းမိူင်းႁူမ်ႈတုမ် ႁူပ်ႉထူပ်းၽေးၼမ်ႉလူင်ၼႆႉ ၼပ်ႉဢၢၼ်ႇႁူဝ်သိပ်းသႅၼ်မၼ်း မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၼႂ်းမိူင်းႁူမ်ႈတုမ်ၶႃႈ ႁူပ်ႉထူပ်းၺႃးၽေးၼမ်ႉလူင် တေလႆႈဝႃႈ ဢမ်ႇသွၼ်ႇဝႃႈဢေႇၶႃႈၼေႃႈ တိူဝ်ႉၶိူၵ်ႈၼပ်ႉဢၢၼ်ႇႁူဝ်သိပ်း ႁူဝ်သႅၼ်မၼ်း ႁဵတ်းၼႆဢေႃႈ။ ယူႇတီႈ ISP မြန်မာၶႃႈ လႆႈပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 7 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 8 ၶၢဝ်းတၢင်း 1 လိူၼ်ၼၼ်ႉၶႃႈ ယွၼ်ႉၵွပ်ႈပိူဝ်ႈဝႃႈ ၾူၼ်လူင်တူၵ်းႁႅင်း ၼမ်ႉထူမ်ႈၼမ်ႉၼွင်း တီႈမိူင်းရၶႅင်ႇ တိူင်းဢေႇရႃႇဝတီႇ တိူင်းတႃႈလိူဝ်ႇ တိူင်းၸႄႈၵႅင်း လႄႈ တိူင်းပႃႇၵိူဝ် ၸိူဝ်းၼႆႉႁေၵေႃႈ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈမွၵ်ႈ 41 ၸႄႈဝဵင်းၼႆႉ ထူပ်းၽေးၼမ်ႉထူမ်ႈၼႆဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၼႂ်းႁူဝ်လိူၼ်ထူၼ်ႈ 7 လႄႈ ႁူဝ်လိူၼ်ထူၼ်ႈ 8 ၼႆႉၵူၺ်းၼင်ႇၵဝ်ႇၶႃႈ ၼမ်ႉၼွင်းထူမ်ႈထႅင်ႈ လၢႆလၢႆပိုၼ်ႉတီႈ ၼႂ်းၸႄႈမိူင်း ဢမ်ႇဝႃႈတေပဵၼ် ၸႄႈမိူင်းယၢင်းၽိူၵ်ႇ ၸႄႈမိူင်းမွၼ်း ၸႄႈမိူင်းတႆး ၸႄႈမိူင်းၶၢင် လႄႈ ၼေႇပျီႇတေႃႇ ၸိူဝ်းၼႆႉၶႃႈ။ ၵူၼ်းမိူင်းဢၼ်ထူပ်းၽေးၼမ်ႉထူမ်ႈ တုမ်ႉတိူဝ်ႉႁႅင်းလိူဝ်သေပိူၼ်ႈသုတ်းတႄႉၵေႃႈ တေပဵၼ်ၼႂ်းတိူင်းဢေႇရႃႇဝတီႇ ႁူဝ်ၵူၼ်းၼႆႉ တေမီးယူႇမွၵ်ႈ 561,000 ၵေႃႉ၊ မိူင်းရၶႅင်ႇသမ်ႉ 273,000 ၵေႃႉ၊ တိူင်းၸႄႈၵႅင်းသမ်ႉ 227,000 ၵေႃႉ၊ တိူင်းတႃႈလိူဝ်ႇသမ်ႉ 184,000 ၵေႃႉ လႄႈ တိူင်းပႃႇၵိူဝ်သမ်ႉ 56,800 ပၢႆ။ လိူဝ်သေၼၼ်ႉ ပိုၼ်ႉတီႈဢၼ်ၼမ်ႉထူမ်ႈယူႇၼႆႉ ၵမ်ႈၼမ်တေပဵၼ်ၼႂ်းၼႃႈတီႈၵုမ်းၵမ်သိုၵ်းရၶႅင်ႇ လႄႈ သိုၵ်းလုၵ်ႉၽိုၼ်ႉ ၸိူဝ်းၼႆႉ။ လွင်ႈၸွႆးထႅမ်ၼႆႉ တေလႆႈဝႃႈႁႅင်းဢေႇၼေႃႈ လႆႈၸႂ်ယႂ်ႇတူဝ်ၽႂ်တူဝ်မၼ်း လႆႈတူၺ်းထိုင်ၵၼ် ႁဵတ်းၸိူင်ႉၼႆၶိုၼ်းၵူၺ်းၼႆၶႃႈ။ သမ်ႉထႅင်ႈ ၼႂ်းၼႃႈတီႈသိုၵ်းမၢၼ်ႈၵုမ်းၵမ်ၼၼ်ႉၼႆၵေႃႈ ၽႅၼ်ၵၢၼ်တႃႇတေၸွႆးထႅမ်ၽေးသၽႃႇဝၼႆႉ ဢမ်ႇၶိုတ်းတၼ်းၶႃႈ။ ႁႅင်းဢေႇၵူၺ်းဢမ်ႇၵႃးၼႆ ဢမ်ႇပႆႇၸၢင်ႈၸွႆးထႅမ်လႆႈပႃး ထိုင်ပတ်းပိုၼ်ႉမိူင်း ဝႃႈၼႆၶႃႈဢေႃႈ။ ဢၼ်ၼမ်ႉထူမ်ႈမိူင်းရၶႅင်ႇ ၼႂ်းလိူၼ်ထူၼ်ႈ 7 ၼၼ်ႉတႄႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၾူၼ်တူၵ်းႁႅင်းလႄႈ ၼမ်ႉႁူၺ်ႈၼမ်ႉလွႆ လႆၶဝ်ႈထူမ်ႈၸူးၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢၼ်ထူမ်ႈတၢင်းပွတ်းတွၼ်ႈ တိူင်းဢေႇရႃႇဝတီႇ တိူင်းၸႄႈၵႅင်း တိူင်းတႃႈလိူဝ်ႇ မၼ်းတလေး ၸိူင်ႉ လႄႈတင်းတိူင်းမၵူၺ်း ၸိူင်ႉၼႆတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၶဝ်ၼၼ်ႉၼႆ ဢၼ်တေလႆႈဝႃႈၸိူင်ႉႁိုဝ် ပွႆႇၼမ်ႉၽၢႆၵဵပ်းၼမ်ႉ တေလႆႈဝႃႈၸိူင်ႉႁိုဝ် ၽၢႆၵဵပ်းၼမ်ႉပွင်ႇ ပွႆႇၼမ်ႉဢွၵ်ႇၽၢႆလႄႈ ႁဵတ်းႁႂ်ႈၼမ်ႉၼွင်းယိုင်ႈၶိုၼ်ႈၼေႃႈ ထူမ်ႈသႂ်ႇၵူၼ်းၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽေးၼမ်ႉထူမ်ႈၼႆႉသေၵေႃႈ တီႈၼႂ်းမိူင်းရၶႅင်ႇတႄႉ ၾၢႆႇသိုၵ်းရၶႅင်ႇၶဝ် ၸတ်းၵၢၼ်ၾၢႆႇၸွႆႈထႅမ်ငဝ်းလၢႆးၶိုၵ်ႉၶၵ်ႉဝႆႉယူႇ။ ၵူၺ်းၵႃႈဝႃႈ ၼႂ်းပိုၼ်ႉတီႈသိုၵ်းမၢၼ်ႈလႄႈ သိုၵ်းလုၵ်ႉၽိုၼ်ႉ ၵုမ်းၵမ်ၵမ်ႈၼမ်တႄႉၵေႃႈ တေလႆႈဝႃႈၸိူင်ႉႁိုဝ် မီးလွင်ႈၶဵင်ႈၶႅင် ၵႂႃႇထတ်းလၢၼ်ႇ ၵႂႃႇထတ်းႁၢဝ်ႈႁႅင်းလႄႈ တႃႇတေၵႂႃႇၸွႆႈထႅမ်ၵူၼ်းထူပ်းၽေးၼမ်ႉထူမ်ႈၼၼ်ႉၼႆ ၾၢႆႇၸွႆႈထႅမ်ၶဝ် ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇဝႆႉ မၼ်းလႆႈၸိူင်ႉလႆႈထိူင်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉၼွင်းၼႂ်းတိူင်းၸႄႈၵႅင်းလႄႈၼႆ ၵူၼ်းဢၼ်လႆႈလူႉသဵင်ႈသၢႆၸႂ် လႆလူင်းၸွမ်းၼမ်ႉ မီးထိုင် 23 ၵေႃႉ။ ၼႂ်းတိူင်းဢေႇရႃႇဝတီႇလႄႈ မိူင်းရၶႅင်ႇသမ်ႉၼႆ ၵူၼ်းၸူမ်ၼမ်ႉလူႉသဵင်ႈမီး 15 ၵေႃႉ။ တေႃႇထိုင်ယၢမ်းၽွင်းတေႃႈလဵဝ်ၵေႃႈ ၼမ်ႉၼႆႉတႄႉ တိုၵ်ႉသိုပ်ႇလုပ်ႇထူမ်ႈၼႂ်းတိူင်းၸႄႈၵႅင်း တိူင်းတႃႈလိူဝ်ႇ တိူင်းပႃႇၵိူဝ်ႇလႄႈ မိူင်းတႆးသေၵေႃႈ ႁူဝ်ၵူၼ်းၼပ်ႉသႅၼ်ၼႆႉ တိုၵ်ႉလႆႈထူပ်းၽေးၼမ်ႉထူမ်ႈယူႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆး ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးၼမ်ႉၼႆၶႃႈၼႃ။ ပေႃးဝႃႈႁဝ်းၶႃႈမႃးတူၺ်းၽေးၼမ်ႉ ၽွင်းယၢမ်းမိူဝ်ႈလဵဝ်ၼႆႉ လၢႆတီႈလၢႆတွၼ်ႈၶႃႈၼေႃႈ ၵေႃႈႁူပ်ႉထူပ်းၺႃးၼႃ မိူၼ်ၸိူင်ႉၼင်ႇတီႈမိူင်းၵူဝ်းရီးယႃးၸၢၼ်းၼႆၶႃႈၼေႃႈ ၵေႃႈလႆႈႁၼ်ၼမ်ႉၼႆႉ ထူမ်ႈတႄႉထူမ်ႈဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈလူမ်းလႅင်ႉလူင်တႄႉ မိူဝ်ႈလဵဝ်တႄႉၵေႃႈ ဢမ်ႇငိၼ်းဝႃႈမီးလူမ်းလႅင်ႉလူင်ၼင်ႇၵဝ်ႇၶႃႈၼႃ။ ၵူၺ်းၵႃႈဝႃႈ လွင်ႈၾိင်ႈၾႃႉရႃႇသီႇ လွင်ႈဝႃႈၾူၼ်တေတူၵ်းၵႂႃႇသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ႁၼ်မီးယူႇ ဝႃႈၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မႃးထွမ်ႇတူၺ်း တၢင်းၾၢႆႇၾိင်ႈၾႃႉရႃႇသီႇၶဝ် ပိုၼ်ၽၢဝ်ႇတႄႉၵေႃႈ ဝူင်ႈဝၢင်း ၶၢဝ်းၶိဝ်းၼႆႉၼႆၶႃႈၼေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းထႅင်ႈယူႇ လၢႆတီႈလၢႆတွၼ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈယူႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈ ၸွင်ႇမီးၾူၼ်တူၵ်းၶႃႈႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈၾူၼ်တူၵ်းႁႅင်း ၼမ်ႉထူမ်ႈၼႆၵေႃႈ မၼ်းထူမ်ႈႁႅင်းၶႃႈၼေႃႈ ၵေႃႈလီၵူဝ်လီၵၢၵ်ႇဝႆႉၼႆၶႃႈၼႃ။ ပိူင်လူင်မၼ်းတႄႉၵေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ယူႇႁိမ်းၸမ်မႄႈၼမ်ႉၶႃႈၼေႃႈ မႄႈၼမ်ႉဝႃႈ ၽၢႆဝႃႈ ၼွင်ၼမ်ႉဝႃႈ လႆႈၸိူင်ႉၼႆၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ဢၼ်ယူႇၸွမ်းပၢၼ်းတပ်ႉလွႆၵေႃႈ လီၵူဝ်လီၾၢင်ႉမိူၼ်ၵၼ်ၼေႃႈ။ လိၼ်ၵူၼ်ႇလိၼ်ပင်း မၢၵ်ႇႁိၼ်လူၵ်ႉတီႈၼိူဝ်သုင်ႁဵဝ်ၵေႃႈ ၵိင်ႈတူၵ်းလူင်းမႃးဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။